မႂ်ႇသုင် ၽူႈပၼ်ႁႅင်း ငဝ်းႁၢင်ႈသဵင် သၼ်လွႆတႆးႁဝ်းၶဝ် တင်းသဵင်ႈယူႇၶႃႈၼေႃႈ။ ဝၼ်းမိူဝ်ႈၼႆႉ 20 ဝၼ်း 3 လိူၼ် 2020 မီးၼႂ်းႁူဝ်ၶေႃႈၶၢဝ်ႇ ဢၼ်လႆႈၸိုဝ်ႈဝႃႈ သိုၵ်းရၶႅင်ႇ AA တီႉၺွပ်းသိုၵ်းလူင်ပွင်ၸိုင်ႈမၢၼ်ႈ 30 ပၢႆ။ မၢႆသွင် ၽွင်းတၢင်ၵူၼ်းၼွၵ်ႈမိူင်းဢင်းၵိတ်ႉၶဝ် တီႈတႃႈၵုင်ႇ သင်ႇလၢတ်ႈႁႂ်ႈၵူၼ်းမိူင်းၶဝ် ပွၵ်ႈမိူဝ်းၶိုၼ်းမိူင်းၶဝ် ၶၼ်ၶၼ်ဝႆးဝႆး။ မၢႆသၢမ် ၸုမ်းၵူၼ်းၼုမ်ႇၶၢမ်ႈၽွင်ႈ ၶွတ်ႇၽွတ်ႈႁဵတ်းၸုမ်း ၽူႈတႅမ်ႈလိၵ်ႈလွၼ်ႉမွၼ်းၵွမ်း သွၼ်တူဝ်မႄးၸႂ် ၼိူဝ်ဢွၼ်ႊလၢႆး။ မၢႆသီႇ ၾႆးမႆႈပႃႇ လၢမ်းမႆႈပႃး ႁိူၼ်းၵူၼ်းမိူင်းပႅတ်ႇလင် တီႈမိူင်းၶႃႈ။ မၢႆၼိုင်ႈ သိုၵ်းရၶႅင်ႇ AA တီႉၺွပ်းသိုၵ်းလူင်ပွင်ၸိုင်ႈမၢၼ်ႈ 30 ပၢႆ တီႈမိူင်းၶျၢင်း ဝဵင်းပလဵပ်ႈဝႃႉ လႄႈ ရၶႅင်ႇပွတ်းႁွင်ႇ တီႈႁိမ်းဝဵင်းၵျွၵ်ႉတေႃႇ။ သိုၵ်းရၶႅင်ႇ လႄႈ သိုၵ်း AA ပဵၼ်ပၢင်တိုၵ်းၵၼ်သေ တပ်ႉသိုၵ်း AA တီႉၺွပ်းလႆႈ သိုၵ်းလူင်ပွင်ၸိုင်ႈမၢၼ်ႈ 30 ပၢႆ လႆႈႁၼ် AA ၶဝ်ပိုၼ်ၶၢဝ်ႇဝႆႉၼင်ႇၼႆၶႃႈဢေႃႈ။ ၸၼ်ႉၵေႃႈ ပၢင်တိုၵ်းလႄႈ ပေႃႈမႄႈၵူၼ်းမိူင်း လႆႈပၢႆႈသေ ၸိူဝ်းဢၼ်မၢတ်ႇၸဵပ်းလူႉတၢႆၵေႃႈမီး။ ၽူႈၶၢၼ်ပၢၵ်ႇတပ်ႉသိုၵ်း AA ၶၢႆႇတုၵ်ႉၶ လၢတ်ႈဝႃႈ တီႈပလဵပ်ႈဝႃႉ ပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း။ တပ်ႉမ 77 ဢၼ်ယူႇတႂ်ႈတပ်ႉတိူင်းပၵူဝ်း ၶမယ 7 ၼၼ်ႉ ၺွပ်းလႆႈပူႇၵေႃႉၼိုင်ႈ လႄႈ လုၵ်ႈသိုၵ်း 20 ပၢႆ။ လိူဝ်သေၼၼ်ႉ သိုပ်ႇလၢတ်ႈထႅင်ႈဝႃႈ တီႈဢၼ်ၵူၼ်းမိူင်းယူႇသၢင်ႈသဝ်း တီႈၵျွၵ်ႉတေႃႇ လႄႈ လႅၼ်ၸၢတ်ႈပလဵပ်ႈဝႃႉၼႆႉ ၸၼ်ႉၵေႃႈ ပဵၼ်ပၢင်တိုၵ်းၵၼ်လႄႈ ၵူၼ်းမိူင်းၶၢမ်ႈၽွင်ႈ ဢမ်ႇႁတ်းယူႇသၢင်ႈသဝ်းၼႂ်းဝၢၼ်ႈသေ ၶၢႆႉပၢႆႈၶဝ်ႈယူႇတီႈၼႂ်းဝဵင်း။ ၵူၼ်းမိူင်းၶၢမ်ႈၽွင်ႈ လႆႈတၢင်းၸဵပ်းဝၢတ်ႇၵေႃႈမီး ဢၼ်လူႉတၢႆၵေႃႈမီး ႁိူၼ်းမၢင်ဢၼ်မၢင်ဢၼ် ထုၵ်ႇၺႃးၾႆးၽဝ် ၸိူဝ်းၼႆႉၵေႃႈမီးၼႆ လႆႈႁူႉၸွမ်းၶၢဝ်ႇၸိူင်ႉၼႆၶႃႈဢေႃႈ။ မၢႆသွင် ၽွင်းတၢင်ဢင်းၵိတ်ႉ တႃႈၵုင်ႇ သင်ႇၵူၼ်းမိူင်းဢင်းၵိတ်ႉ ဢၼ်တိုၵ်ႉယူႇၼႂ်းမိူင်းမၢၼ်ႈၼႆႉ ႁႂ်ႈဢွၵ်ႇၵႂႃႇ ၶၼ်ၶၼ်ဝႆးဝႆး။ မိူဝ်ႈဝၼ်းထီႉ 18 ဝၼ်း 3 လိူၼ် 2020 ယၢမ်း 12 မူင်းပၢႆ 27 မိၼိတ်ႉၼၼ်ႉ လႆႈႁၼ်ၼိူဝ်ၾဵတ်ႉပုၵ်ႉ ယူႇၶေႇ မျၢၼ်ႇမႃႇ ၶွင်လုမ်းၽွင်းတၢင်ဢင်းၵိတ်ႉ တႃႈၵုင်ႇ ဢွၵ်ႇလိၵ်ႈပိုၼ်ၶၢဝ်ႇ ၸႂ်ႉၵူၼ်းမိူင်းဢင်းၵိတ်ႉၶဝ် ႁႂ်ႈဢွၵ်ႇၵႂႃႇၼႂ်းမိူင်းမၢၼ်ႈၼႆႉ ၶၼ်ၶၼ်ဝႆးဝႆး တင်းသဵင်ႈတင်းမူတ်း။ ၼႂ်းၽိုၼ်လိၵ်ႈၼၼ်ႉ လႆႈႁၼ်တႅမ်ႈဝႆႉဝႃႈ ယၢမ်းတေႃႈလဵဝ် ၵွပ်ႈတၢင်းပဵၼ် ၶူဝ်ႇဝိတ်ႉ 19 လႄႈ ၽၢႆႇလွင်ႈယုမ်ႇယမ်မႅင်းၶူဝ်ႇဝိတ်ႉၼႆႉၵေႃႈ တေၸၢင်ႈတုမ်ႉတိူဝ်ႉ ၵူၼ်းၼႂ်းမိူင်းမၢၼ်ႈၶဝ် တႄႉတႄႉဝႃႈဝႃႈယူႇ။ လိူဝ်သေၼၼ်ႉဢမ်ႇၵႃး ႁူင်းယႃမိူင်းမၢၼ်ႈၵေႃႈ ပႆႇမီးတၢင်းႁႄႉႁၢမ်ႈၸိူဝ်ႉမႅင်းတူဝ်ၼႆႉလႆႈ။ ထႅင်ႈၽၢႆႇၼိုင်ႈသမ်ႉ ၽၢႆႇလူင်ပွင်ၸိုင်ႈမၢၼ်ႈၶဝ် ဢမ်ႇမီးလွင်ႈပိုၼ်ၽၢဝ်ႇ လွင်ႈပွင်ႇလႅင်းဢွၼ်တၢင်းလႄႈ သၢႆၵၢၼ်ႁိူဝ်းမိၼ်မိူင်းမၢၼ်ႈ ၸၢင်ႈပိၵ်ႉဢိုတ်းပႅတ်ႈလႆႈငၢႆႈငၢႆႈ။ ယွၼ်ႉၼၼ် ႁႂ်ႈၼႅတ်ႈႁၢင်ႈႁႅၼ်းၶပ်းမၢႆတူဝ်ၸဝ်ႈၵဝ်ႇႁင်းၵူၺ်းသေ ၼႅတ်ႈဢွၵ်ႇယၢၼ်ၵႂႃႇၼႂ်းမိူင်းမၢၼ်ႈၼႆႉ ႁင်းၽႂ်ႁင်းမၼ်းသေၵမ်း။ ယၢမ်းတေႃႈလဵဝ် လူင်ပွင်ၸိုင်ႈမိူင်းဢင်းၵိတ်ႉ ၶိုၼ်းႁွၵ်ႈၶိုၼ်းၶႃႈႁၢပ်ႇၵၢၼ် တီႈလုမ်းၽွင်းတၢင်ဢင်းၵိတ်ႉ ၼႂ်းမိူင်းမၢၼ်ႈၼႆႉဝႃႈ လိူဝ်သေၽူႈၵူၼ်းၸိူဝ်းဢၼ်ယႃႇလွတ်ႈလႆႈၼၼ်ႉ ႁႂ်ႈဢွၵ်ႇၵႂႃႇၶိုၼ်းမူတ်းမူတ်းဝႃႈၼႆ။ ၵူၼ်းမိူင်းဢင်းၵိတ်ႉ ဢၼ်ဢမ်ႇပွၵ်ႈမိူဝ်းၼၼ်ႉ ၸိူဝ်းဢၼ်ပႆႇလႆႈပွၵ်ႈမိူဝ်းၸိူဝ်းၼၼ်ႉ ၵမ်းလဵဝ်ၵေႃႈ ယႃႇႁႂ်ႈဢွၵ်ႇၵႂႃႇတၢင်းလႂ်၊ ယႃႇႁႂ်ႈၵႂႃႇလႄႇၼႂ်းပိုၼ်ႉတီႈ မိူၼ်ၼင်ႇ မိူင်းရၶႅင်ႇ ပလႅပ်ႉဝႃႉ မိူင်းၶျၢင်းပွတ်းၸၢၼ်း မိူင်းတႆးပွတ်းႁွင်ႇ မိူင်းၶၢင်ၶဝ်ၸိူဝ်းၼႆႉ။ ၵပ်းၵၢႆႇလူၺ်ႈလွင်ႈၽွင်းတၢင်ဢင်းၵိတ်ႉ ၶိုၼ်းႁွင်ႉၶိုၼ်းၶႃႈႁၢပ်ႇၵၢၼ်ၶုၼ်လႄႈ ၵူၼ်းမိူင်းၶဝ်ၼႆႉၵေႃႈ ၽွင်းတၢင်မိူင်းၼႄႇတႃႇလႅၼ်ႇ ဢၼ်ပၵ်းဝႆႉတီႈတႃႈၵုင်ႇၵေႃႈ ပိုၼ်ၶၢဝ်ႇပၼ်ၾၢင်ႉ တီႈၵူၼ်းမိူင်းမၢၼ်ႈ ဝႃႈၼင်ႇၼႆၶႃႈဢေႃႈ။ မၢႆသၢမ် ၽူႈတႅမ်ႈလိၵ်ႈလွၼ်ႉမွၼ်းၵွမ်း သွၼ်တူဝ်မႄးၸႂ် ၼိူဝ်ဢွၼ်ႊလၢႆး တႄႇၵေႃႇတင်ႈၸုမ်းဢၼ်ၼႆႉ မိူဝ်ႈ 2018 ၽူႈၶဝ်ႈၸုမ်းမီးပႅတ်ႇၵေႃႉ ဢၼ်တႅမ်ႈလိၵ်ႈလွၼ်ႉမွၼ်းၵွမ်း တႃႇသွၼ်တူဝ်မႄးၸႂ် ပၼ်ႁႅင်းၸႂ် တႃႇပီႈၼွင်ႉတႆးႁဝ်းၶဝ်။ မိူဝ်ႈဝၼ်းထီႉ 16 ဝၼ်း 3 လိူၼ် 2020 ၶိုၼ်းတႄႇမႄးၶွတ်ႇၽွတ်ႈၸုမ်းသေ ၸင်ႇလႆႈတင်ႈၸိုဝ်ႈၸုမ်းဝႃႈ ၼမ်ႉၵွမ်းၶိူၵ်ႈတႆးႁုၼ်ႈမႂ်ႇ။ ၽူႈဢၼ်ၵေႃႉၵေႃႇတင်ႈၸုမ်းၼႆႉတႄႉ ၸိုဝ်ႈႁွင်ႉဝႃႈ ၸၢႆးယွတ်ႈၶမ်း၊ ၸိုဝ်ႈပႆၵႃႈမၼ်း ၸၢႆးႁွမ်ဝႃႈ တူၼ်ႈႁုၼ်ႈမႂ်ႇ ၼႆၶႃႈဢေႃႈ။ ၼႂ်းပီ 2020 ၼႆႉ ၽူႈဢၼ်ၶဝ်ႈႁူမ်ႈၼႂ်းၸုမ်းတႄႉ မီးယူႇ 13 ၵေႃႉ ဝႃႈၼင်ႇၼႆ။ ၽူႈလႂ်ၽႂ်ၶႂ်ႈၽတ်းလိၵ်ႈပၼ်ႁႅင်းၸႂ်ၼႆၵေႃႈ ၶႅၼ်းတေႃႈၵႂႃႇပၼ်ႁႅင်းလႆႈၸုမ်း ၼမ်ႉၵွမ်းၶိူၵ်ႈတႆးႁုၼ်ႈမႂ်ႇၶဝ်လႆႈယူႇၶႃႈဢေႃႈ။ မၢႆသီႇ ၾႆးမႆႈပႃႇ လၢမ်းမႆႈပႃးႁိူၼ်းၵူၼ်းမိူင်းပႅတ်ႇလင် တီႈမိူင်းၶၢၵ်ႇ လွင်ႈလူႉတၢႆတႄႉၵေႃႈဢမ်ႇမီး။ မိူဝ်ႈဝၼ်းထီႉ 19 ဝၼ်း 3 လိူၼ် 2020 ယၢမ်းဝၢႆးဝၼ်း 2 မူင်း ၾႆးမႆႈပႃႇ လၢမ်းမႆႈပႃးႁိူၼ်းၵူၼ်းမိူင်း တီႈၼွင်ၽုၵ်ႇ ဢိူင်ႇမိူင်းၶုမ်ႉ ၸႄႈဝဵင်းမိူင်းၶၢၵ်ႇ ၸႄႈတွၼ်ႈၵဵင်းတုင် ၸိုင်ႈတႆးပွတ်းဢွၵ်ႇၵုင်း တင်းမူတ်းလၢမ်းမႆႈၵႂႃႇ ႁိူၼ်းၵူၼ်းမိူင်းပႅတ်ႇလင်လႄႈ ၶူဝ်းၶွင်ၼႂ်းႁိူၼ်းယေး ၽႃႈႁူမ်ႇၶူဝ်းၼွၼ်းလႄႈ ၶဝ်ႈပိူၵ်ႇ ဢိၵ်ႇပႃးငိုၼ်းတွင်း ၸဵမ်ၸိူဝ်းၼႆႉတႄႉ လႆႈမႆႈၵႂႃႇၸွမ်းသဵင်ႈမူတ်း။ ဝၢၼ်ႈၼွင်ၽုၵ်ႇၼႆႉ တင်းမူတ်းမီးလင်ႁိူၼ်းယူႇ 95 လင်။ ယၢၼ်ၵႆဝဵင်းမိူင်းၶၢၵ်ႇ မွၵ်ႈ 2 လၵ်းပၢႆ ၵမ်ႈၼမ်ပဵၼ်ပီႈၼွင်ႉလႃးႁူႇၶဝ် ယူႇသၢင်ႈသဝ်းဝႆႉၶႃႈဢေႃႈ။ ၾႆးမႆႈၵႂႃႇတင်းမူတ်း လင်ႁိူၼ်းပႅတ်ႇလင် ၵူၼ်းဝၢၼ်ႈ 35 ၵေႃႉ ထူပ်းတၢင်းယၢပ်ႇၽိုတ်ႇ တေႃႈလဵဝ် ၶူဝ်းဢၼ်လူဝ်ႇၸႂ်ႉတီႈ လွင်ႈၶူဝ်းၸႂ်ႉတိုဝ်း ဢၼ်လူဝ်ႇၸႂ်ႉ ၼႂ်းၵၢၼ်ဝၼ်းလႂ်ဝၼ်းၼၼ်ႉ လွင်ႈၼုင်ႈတၢင်းမႆၸိူဝ်းၼႆႉၵေႃႈ လူဝ်ႇတင်းၼမ်လၢႆယူႇ။ ယၢမ်းတေႃႈလဵဝ်တႄႉ ယွၼ်ႉၵွပ်ႈၾႆးတိုၵ်ႉၸႃႇႁႃမႆႈၵႂႃႇၵူၺ်းလႄႈ လႆႈလူႉသုမ်းၵႂႃႇၶၢင်ႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ပႆႇလႆႈႁူႉလီလီငၢမ်းငၢမ်းၶႃႈ။ ဢေႃႈၶႃႈ ၶွပ်ႈၸႂ်ယႂ်ႇၼမ်ထိုင်ၵူႈၵေႃႉၶႃႈ။